SOD Mall ၼႆႉ ၵူႈၵေႃႉဢွၼ်ၵၼ်ၶၢႆၵႃႈၶၼ်ၵႃႈႁိုဝ်ၽွင်ႈၶႃႈ။ ၵႃႈၶၼ်ၶၢႆတီႈၸပ်းတဝ်ႈမၼ်းၶႃႈၼႃႇ တေပဵၼ် 2,100 ငိုၼ်းထႆးၶႃႈ။ ၵူၺ်းၵႃႈ ပေႃးဝႃႈၶဝ်ပဵၼ်တူဝ်တႅၼ်းၶႃႈၼႃႇ ဢမ်ႇၼၼ်ၵေႃႈ သမၵ်ႉ ႁႂ်ႈၵေႃႈသိုဝ်ႉၵိၼ်ၸႂ်ႉတိုဝ်းၼၼ်ႉၼႆႉ တေလႆႈၵႃႈၶၼ် 1,390 လႄႈ တီႈၼႂ်း တိၵ်ႉတွၵ်ႉ ၶႃႈၼေႃႈ ၵေႃႈၵူႈၵေႃႉမီးသုၼ်ႇသိုဝ်ႉလႆႈ 1,390 မိူၼ်ၵၼ်ၶႃႈ။ ၵူၺ်းၵႃႈ ၽႂ်တေႁူႉလႆႈၶႃႈၼႃႇဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ သုၼ်ႇလူတ်း ဢမ်ႇၼၼ်ၵေႃႈ ၶူးပွင်းၼႆႉ လႆႈဢမ်ႇမိူၼ်ၵၼ်ၶႃႈၼႃႇ။ ၽႂ်တီႈတဵၵ်းသင်ႇသိုဝ်ႉတီႈၼႂ်းသၢႆႉယဝ်ႉ လႆႈၵႃႈၶၼ်ၵႃႈႁိုဝ်ၽွင်ႈၼႆ ယႃႇပေလိုမ်းၶွမ်းမႅၼ်ႉဝႆႉပၼ်တၢင်းတႂ်ႈၼႆႉၶႃႈၼေႃႈ။ SOD Mall ၼႆႉ မၼ်းၵိုင်ႇငၢမ်ႇၵၼ်တင်းၵူၼ်းတီႈႁဵတ်းၵၢၼ်ၼၵ်း ယဝ်ႉၵေႃႈပဵၼ်ၵူၼ်းတီႈႁၵ်ႉပၢႆးယူႇလီတူဝ်ၸဝ်ႈၵဝ်ႇ ႁၢမ်ႈပဵၼ်ၵူၼ်းတီႈၶႂ်ႈႁႂ်ႈပၢႆးယူႇလီတူဝ်ၸဝ်ႈၵဝ်ႇတဵမ်ထူၼ်ႈ ပဵၼ်ၵူၼ်းတီႈၵႆႉပဵၼ်ႁူဝ်ၶိုၼ်ႈ ႁူဝ်ၶႆႈ ႁူဝ်ၵႅၼ်ႇ ႁူဝ်ပၼ်ႇတႃလၢႆး ႁႅင်းဢူၼ်ႈႁႅင်းဢေႇ ပဵၼ်ၵူၼ်းလိူတ်ႈၸၢင် ယဝ်ႉၵေႃႈပဵၼ်ၵူၼ်းတီႈႁဵၼ်းလိၵ်ႈလၢႆးဝႆႉ ဢမ်ႇၼၼ်ၵေႃႈပဵၼ်ၵူၼ်းတီႈၸႂ်ႉၶွမ်းၼမ် ၸႂ်ႉၾူၼ်းၼမ် လဵၼ်ႈၵဵမ်းႁိုဝ် လူလိၵ်ႈဢၢၼ်ႇလိၵ်ႈႁိုဝ် လႆႈၼွၼ်းလိုၵ်ႉ ပဵၼ်ပေႃႈၵူၼ်းမႄႈၵူၼ်း ဢမ်ႇၼၼ်ၵေႃႈပဵၼ်ၵူၼ်းတီႈႁဵတ်းၵၢၼ်ၼၵ်း ပဵၼ်မႅၼ်ႇၼေႇၵျႃႇ ဢမ်ႇၼၼ်ၵေႃႈပဵၼ်ၸဝ်ႈၶွင်ႁူင်းၵၢၼ်ၵေႃႈလီၶႃႈၼေႃႈ။ ၵိုင်ႇလီၵိၼ်တႄႉတႄႉၶႃႈ။ SOD Mall ၼႆႉ ဢမ်ႇၵႃးၶႃႈၼႃႇ ပေႃးဝႃႈၼပ်ႉသွၼ်ႇတၢင်းပၢႆးယူႇလီၼႆႉၼႆ လႆႈဝႃႈၵိုင်ႇၵႃႈၵိုင်ႇၶၼ်မၼ်းတႄႉတႄႉၶႃႈ။ ၽႂ်တဵၵ်းသင်ႇသိုဝ်ႉယဝ်ႉ လႆႈၵႂႃႇၵႃႈၶၼ်ၵႃႈႁိုဝ်ၽွင်ႈၼႆ ယႃႇပေလိုမ်းၶွမ်းမႅၼ်ႉဝႆႉပၼ်တၢင်းတႂ်ႈၼႆႉၽွင်ႈၶႃႈၼေႃႈ။ လႄႈၵိၼ်ၸႂ်ႉတိုဝ်းယဝ်ႉ ပဵၼ်ႁိုဝ်ၽွင်ႈၼႆၵေႃႈ ယႃႇပေလိုမ်းမႃးသျႄးမွၵ်ႇတေႃႇပၼ်ၶႃႈၼႃႇ။ သုၼ်ႇတူဝ်ၶႃႈၶဝ် ၵိၼ်ၸႂ်ႉတိုဝ်းယဝ်ႉ ႁၼ်ၽွၼ်းလီလႄႈ ၶိုၼ်းမႃးမွၵ်ႇတေႃႇၼႄၼမ်းၶႃႈ။ ဢမ်ႇၸႂ်ႈၵႄႈဝႃႈ မႃးဝၢင်းသၢၵ်ႈၶူဝ်းၶၢႆလၢႆလၢႆၶႃႈၼႃႇ။ တင်းၶႃႈၶဝ် မီးၵၢၼ်တီႈ ၵိၼ်ၸႂ်ႉတိုဝ်းယဝ်ႉ ႁၼ်ၽွၼ်းလီတႄႉတႄႉ ၶိုၼ်းမႃးမွၵ်ႇတေႃႇလၢတ်ႈၼႄပၼ်ၵူႈၵေႃႉၶႃႈ။ သင်ဝႃႈၵူႈၵေႃႉၶႂ်ႈၶိုၼ်းပဵၼ်ၵူၼ်းတီႈၵႃႉၶၢႆ ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈဝၢင်းသၢၵ်ႈၶၢႆတီႈၼႂ်း တိၵ်ႉတွၵ်ႉ ႁႅမ်ၵႃႈ ယဝ်ႉၵေႃႈၶိုၼ်းသၢင်ႈငိုၼ်းၶဝ်ႈတီႈၼႂ်းဝႅပ်ႉသၢႆႉထႅင်ႈသဵၼ်ႈတၢင်းၼိုင်ႈပႃးၼႆ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ၶႃႈၸၢႆးၶွင်မူႇၸေႊၶႃႈ။